ၶၢဝ်ႇ သိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၼွင်ၶဵဝ် ဝႃႈၼင်ႇၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇယူႇ ၼႂ်းဝၼ်းထီႉ 10 လိူၼ်ထူၼ်ႈ 6 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇ ႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ သိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၼွင်ၶဵဝ် ၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မိူဝ်ႈဝၼ်းထီႉ 8 ဝၼ်း 6 လိူၼ် ပီ 2025 ယၢမ်းႁူဝ်ၶမ်ႈ 5 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း တင်းသိုၵ်းတဢၢင်း TNLA ယိုဝ်းၵၼ်ႁၢဝ်ႈႁႅင်း ႁိမ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ ဝႃႈၼႆ။ ပိူဝ်ႈတႃႇၵုမ်းၵမ်လႆႈၶိုၼ်း ဝဵင်းၼွင်ၶဵဝ်ၼၼ်ႉ ၽၢႆႇသိုၵ်းမၢၼ်ႈ ၸႂ်ႉတိုဝ်းတရူၼ်း လႄႈ ၶိူင်ႈၵွင်ႈလူင် ပွႆႇမၢၵ်ႇသႂ်ႇ ၼႂ်းဝၢၼ်ႈၵၢၼ်ႇၸီး ႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ ၵူၼ်းၸမ်ၸႂ်ၵၼ်တင်းသိုၵ်းတဢၢင်း TNLA လၢတ်ႈၼႄ ငဝ်းလၢႆးပၢင်တိုၵ်း ၼႂ်းၸႄႈဝဵင်းၼွင်ၶဵဝ် တီႈၽူႈတွႆႇႁွၵ်ႈဝႃႈ ယၢမ်းလဵဝ် သိုၵ်းတင်းသွင်ၽၢႆႇၼႆႉ ၽႂ်ၵေႃႈပႆႇပေႉၽႂ်။ ၽၢႆႇသိုၵ်းမၢၼ်ႈတႄႉ ပဵၼ်ၽၢႆႇႁႅၼ်းသိုၵ်း လေႃႇတိုၵ်းၶိုၼ်ႈၼႃႈသိုၵ်းမႃး၊ ၽၢႆႇသိုၵ်းတဢၢင်းသမ်ႉ ပဵၼ်ၽၢႆႇႁပ်ႉတိုၵ်းၵူၺ်း။ ၸူဝ်ႈဝူင်ႈဝၢင်းၼႆႉ ပၢင်တိုၵ်းၶိုၼ်းပဵၼ်ႁၢဝ်ႈႁႅင်းမႃးလႄႈ ၵူၼ်းဝၢၼ်ႈၼႂ်းၸႄႈဝဵင်းၼွင်ၶဵဝ်တႄႉ ဢမ်ႇပေႃးမီးၽႂ်ႁတ်းယူႇယဝ်ႉ၊ ပၢႆႈၵႂႃႇၵူႈႁူးၵူႈတၢင်း၊ ပၢႆႈၵႂႃႇယူႇၸွမ်းႁိူၼ်းပီႈႁိူၼ်းၼွင်ႉ ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ဝႃႈၼႆ။ မိူဝ်ႈပူၼ်ႉမႃး ဝၼ်းထီႉ 6 ဝၼ်းၼၼ်ႉၵေႃႈ ၽၢႆႇသိုၵ်းမၢၼ်ႈ ၸႂ်ႉၶိူင်ႈၵွင်ႈလူင်သေ ယိုဝ်းၶဝ်ႈၼႂ်းဝဵင်းၼွင်ၶဵဝ် မွၵ်ႈ 10 လုၵ်ႈ ၵႂႃႇတူၵ်းသႂ်ႇတၢင်းပွၵ်ႉပူႇတႃႇၼၼ်ႉသေ တိူဝ်ႉၺႃးၵူၼ်းၸၢႆး ဢႃႇယု 37 ပီ မၢတ်ႇၸဵပ်းၵႂႃႇ ဝႃႈၼႆ။ လႆႈႁူႉဝႃႈ ၵူၼ်းဝၢၼ်ႈၸိူဝ်းယူႇႁိမ်းႁွမ်းဝဵင်းၼွင်ၶဵဝ် မွၵ်ႈပႅတ်ႇဝၢၼ်ႈလႄႈ ၵူၼ်းၼႂ်းဝဵင်းၵမ်ႈၽွင်ႈ ဢွၼ်ၵၼ်ပၢႆႈၽေးပၢင်တိုၵ်းသေ ၵႂႃႇသွၼ်ႈယူႇဝႆႉ ၸွမ်းဝတ်ႉၵျွင်း ႁူင်းႁဵၼ်းသွၼ်လိၵ်ႈလႄႈ ႁိူၼ်းပီႈႁိူၼ်းၼွင်ႉ ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ တွၼ်ႈၼႆႉ။ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းၵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းၼွင်ၶဵဝ်ၼႆႉၵေႃႈ မီးၼင်ႇၼႆၶႃႈ ပီႈၼွင်ႉၶဝ်ၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၽူၺ်းၼုမ်ႇ တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ ယိၼ်းၸူမ်းထိုင် ၵူႈၵေႃႉၵူႈၵူၼ်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။